ဢေႃႈ တေႁဵတ်းႁိူၼ်းၼေႃႈ လႆႈလူး ႁဝ်းသိုဝ်ႉမႃးလူႇ သိုဝ်ႉၶႅမ်ႉၵေႃႈလႆႈလူးၼႃႇ။ ႁိူၼ်းၼႆႉ မီးပီႈၵေႃႉမႃး ပၢတ်ႇဢဝ်ႁူဝ်မၢၼ်ႇၼႃႇ။ ဢဝ်ၼႃႇ ဢေႃႈ ဢၢႆႈမွၵ်ႇၶႂၢႆး မႃးယူႇတၢင်းလင် ပႂ်ႉႁႃႉ။ ၶႃႈ ၼိုင်ႈၼၼ်ႉၼႃႇ မႃး မႃးလႄႈ မႃးလႄႈ။ ၵိူဝ်းၼၼ်ႉတၵႃႇ ယိၼ်းၸူးၼၼ်ႉၼမ်ပႅတ်ႈဢႃႈ။ ယိၼ်းၸူးၼၼ်ႉၼမ်။ သၢမ်မူဝ်း ယိၼ်းၸူးၼၼ်ႉၼမ်ၼႆႉ ၵႂၢမ်းၶႄႇဝႃႈႁိုဝ်။ သၢမ်မူဝ်းပႅတ်ႈဢႃႈ။ သၢမ်မူဝ်း ၼၼ်ႉၼႃႇ ၼၼ်ႉၼႃႇ လၢတ်ႈဢဝ်ပႆပူၼ်ႉၶူဝ်း ၼေႃႈ ၵေႃႈလႆႈပႆၵိၼ်ၵၼ်ၼႆ ၵိၼ်တႄႉ။ မၼ်းမႃးၼၼ်ႉၼေႃႈ။ မၼ်းလႆႈ။ ဢဝ်တၢင်းမႆႈ တၢင်းတႂ်ႈ ၼင်ႈ ၼင်ႈ ၼၼ်ႉၼႃႇ တၢင်းမၼ်းၼၼ်ႉၼႃႇ။ သၢမ်မူဝ်းပႅတ်ႈဢႃႈ။ ပေႃးၶိုၼ်ႈသဝ်ဢႃႈ ၶႃႈၵေႃႈသိုဝ်ႉမႃးၼႃႇ၊ ၸႂ်ႈဢဝ်ၶိုၼ်ႈသဝ် ယၢင်ႇၶိုၼ်ႈယၢင်ႇယဝ်ႉယဝ်ႉ ၶႃႈၵေႃႈသိုဝ်ႉမႃး ပၼ်ၼၼ်ႉလႆႈၶိုၼ်ႈၼႃႇ လႆႈၼႃႇ။ မူတ်းယဝ်ႉၼႄႇ ၶူဝ်းမႅၵ်ႇၶႃႈ။ မူတ်းယဝ်ႉၼႃႇ။ ဢူဝ်ႇၶေႇ မႃးၶႃႈ ပႆၵွၼ်ႇ။ ဢူဝ်ႇၶေႇ မႃး လၵ်းၵႅဝ်ႈ ၸဝ်ႈမူႇ ဢဝ်ၶႅမ်ႉဝႆႉၵွၼ်ႇ ၶႅမ်ႉဝႆႉၵွၼ်ႇ ၼမ်ၼႃႇ။ ႁဵတ်းလႆႈၵႂႃႇ။ မႃး မႃး မႃး။ ၶႅမ်ႉဝႆႉ ၶႅမ်ႉဝႆႉ ၶႅမ်ႉဝႆႉ။ ႁိူဝ်ႉ ၽႂ်ပေႉဢဝ်။ ၶႅမ်ႉဝႆႉၵွၼ်ႇ ၶႅမ်ႉဝႆႉၵွၼ်ႇ မီးႁႅင်းၼမ်ၼႃႇ။ မႃး မႃး ဢိၵ်ႇ မႃး မႃး ပႃးလႄႈ မႃး မႃးလႄႈ မႃးလႄႈ သူယႃႇထိူဝ်းမၼ်းမႆႈဢိူဝ်ႈ။ ၼၼ်ႉၼႃႇ ဢဝ်ၶူဝ်းသူၼႃႇ ၶူဝ်းသူမီးဢႃႈ။ ပႃးလႄႈ ပၼ်ၵူၺ်းၵေႃႈ ပႃးလႄႈ ၶႅမ်ႉဝႆႉ ၶႅမ်ႉဝႆႉ ၶႅမ်ႉဝႆႉ။ ၼႃႇ လူႇတီႈမိုဝ်းႁႃႉ ယႃႇၶႅၵ်ႇၵၼ်ၼၼ်ႉ ယႃႇၶႅၵ်ႇၵၼ်ၼၼ်ႉ လူႇတီႈမိုဝ်းႁႃႉ ပေႃးတေၶႅၵ်ႇၵၼ်ၼၼ်ႉ ၶႅၵ်ႇလႆႈၶႃႈ ၶႅၵ်ႇလႆႈၶႃႈ။ ၵႂႃႇ ၵႂႃႇ ၶႃႈ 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 ဢဝ်ၶႅၵ်ႇဝႆႉၵၼ်ၼႃႇ ၶႅၵ်ႇဝႆႉၵၼ်ၼႃႇ မႄႈၼႃႇ။ တၼ်းလႆႈပေႃးယဝ်ႉ ဢေႃႈ တၼ်းလႆႈၼႃႇ။ ဢူဝ်ႇၶေႇ မႃး မႃး ၼမ်မႃး။ ဢဝ်ၶႅပ်းဝႆႉၵွၼ်ႇ ၶႅပ်းဝႆႉၵွၼ်ႇ ဢဝ်ၶႅပ်းဝႆႉၵွၼ်ႇ။ မီးၽႂ်မႃးယၢမ်ႈပၼ်ဝႃႈ ၵႂၢင်ႈပိင်ႇမူတ်းဢေႃႈ။ လွၼ်ႉၼႆႉ လွၼ်ႉၼႆႉ မၼ်း ၶိုၼ်းတႄႉ ၵမ်းမႃးႁပ်ႉပေႃႈမႃးၵမ်း ႁႂ်ႈႁဝ်းမႃးၸႄႈၼင်ႇသီႇၶႃႈၵေႃႈ မုၼ်ၸၢင်းဢွၼ်ႇ ဢဝ်မႃးလႄႈ သဵင်ႈၸဝ်ႈသၢင်ႇဢွၼ်ႇ ၶဝ်ႈမုၼ်းမူတ်းလႃႈ ဢဝ်မုၼ်ၸၢင်း မုၼ်ၸၢင်း မုၼ်ၸၢင်းမႃး။ ၵႂႃႇဢဝ်လႄႈ။ မီးယၢင်ႇယဝ်ႉ ၸဝ်ႈဢွၼ်ႇ။ မီးယဝ်ႉယဝ်ႉ ၸဝ်ႈဢွၼ်ႇဝႃႈ။ မီးယဝ်ႉ မီးယဝ်ႉ ၵမ်း သိူဝ်ႈၶူဝ်းမီး။ လႄႈဝႃႈ ဢဝ်ၶႃႈဢိဝ်ၵၼ်ၼၼ်ႉလႄႈ။ မႄႈဢဝ်ၵေႃႈလႃႈလႃႈ မႄႈဢဝ် မႃးငေႃႇၼႆႉ မၼ်းၵူဝ်သူၼႆႉ။ ဢလူဝ်း ဢေႃႈ မႄႈ မႄႈမီး မႃးဢဝ်ပၢင်ၼႃႈ မႃး မႃး မႃးၵဝ်ႇၼေႃႈ မႃး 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 ဢဝ်ၵွင်ႈ ဢုမ်ႈ ဢုမ်ႈမႃး မႃးၼွင်ႉ မႃး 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 မႃးၼွင်ႉ မႃး ႁဝ်းၶူမ်းမႂ်ႇ မႃးတွၼ်ႈ မႃး ပွၵ်ႈ ပွၵ်ႈ ဢဝ်မႃးၼွင်ႉၼႃႈ ဢဝ်ဝႆႉမိတ်ႈ ဢဝ်မိတ်ႈဝႆႉၵွၼ်ႇၼႃႈ။ တဝ်ႈၵူၺ်း တဝ်ႈၵူၺ်း ႁႃႉ မႃး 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 ပွၵ်ႈ လုၵ်ႈႁပ်ႉလဵပ်ႈၵွၼ်ႇ မႃး မႃး ပွၵ်ႈ ဢဝ်ႁပ်ႉလဵပ်ႈၵွၼ်ႇ သွင်ၵေႃႉ မႃးၼႃႈ မႃး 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 ဢဝ်လဵပ်ႈ ဢဝ်လဵပ်ႈဝႆႉ ဢူဝ်ႇၶေႇ မႃး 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 ယိပ်းဝႆႉ မႃး ယိပ်းဝႆႉ ဢဝ်လဵပ်ႈၽိူၵ်ႇၼႃႈ။ ဢိူဝ်ႈ ယွင်ႈဝႆႉ ဢဝ်ဢိင်ႁိူၼ်းဝႆႉ ဢိင်ႁိူၼ်းဝႆႉ။ ဢူဝ်ႇၶေႇ ၼႆႉထႅင်ႈ ဢဝ်ၼႆႉ ႁပ်ႉထႅင်ႈဢၼ် ႁပ်ႉထႅင်ႈဢၼ် ၼႆႉ ႁပ်ႉထႅင်ႈဢၼ်။ ဢူဝ်ႇၶေႇ ၼႆႉ ဢဝ်သိူဝ်ႈ ၼႆႉ သိူဝ်ႈသူ သိူဝ်ႈမႂ်ႇသူၼႃႇ။ ဢိူဝ်ႈ ဢဝ်မႄးဝႆႉၵေႃႈလႆႈ။ မႃးၸွမ်း ပၼ်ၼႃႇ။ ပၼ်သိူဝ်ႈမႃးၸဝ်ႈ ပၼ်သိူဝ်ႈမႃး ပၼ်သိူဝ်ႈမႃး ပၼ်ဢဝ်တင်းသွင်ၼႃႇ ႁႂ်ႈပႅင်ႇၵၼ်ၼႃႇ ပၼ်ၵၼ်လႃႈ ပၼ်ၵၼ်လႃႈ ႁႂ်ႈပၼ် ႁႂ်ႈၽႄၵၼ်ၼႃႇ။ ဢဝ် ပၼ်ဢဝ် ဢဝ်မႄႈသွင်ၵေႃႉ ဢဝ် ဢဝ်ဝႆႉတၢင်းၼွၵ်ႈလႄႈ ဢဝ်ၶႅပ်း ဢဝ်ၶႅပ်းဝႆႉၼႂ်းႁိူၼ်းၵၼ် ၵမ်းမႃးထႅင်ႈ ဢဝ်ၼႂ်းႁိူၼ်းမႃး မႃးၸဝ်ႈပူႇမႃး ဢဝ်မႃး ဢဝ်ၶႅပ်းၵေႃႈလႆႈၵေႃႈ ဢိူဝ်ႈ မႃး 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 ဢိူဝ်ႈ ၵမ်းၼႆႉၵေႃႈ ဢဝ် ႁပ်ႉၶႆႇဝႆႉၵွၼ်ႇ ဢိူဝ်ႈ မႃး ဢဝ်မႃးပူႇၵွၼ်ႇ ဢွၵ်ႇၵွၼ်ႇ ဢွၵ်ႇၵွၼ်ႇၼႃႇ ဢွၵ်ႇၵွၼ်ႇ ဢွၵ်ႇၵွၼ်ႇ ပေႃးလူဢွၵ်ႇၵမ်းလဵဝ်ၼႃႇ ပေႃးလူဢွၵ်ႇၵမ်းလဵဝ် ဢဝ်ၶႅပ်းဝႆႉ ၶႅပ်းဝႆႉ ဢိူဝ်ႈ ဢဝ်သိူဝ်ႈ သိူဝ်ႈ သိူဝ်ႈ ဢိူဝ်ႈ သိူဝ်ႈပေႃႈ သိူဝ်ႈၵူၼ်းလူင်ၼႃႇ ဢူဝ်ႈ မႃးပွၵ်ႈဢွၵ်ႇမၢင်ႇၼေႃႈ ပွၵ်ႈၼေႃႈ မၢင်ႇၼႆႉၼေႃႈ မၢင်ႇၼႆႉ ဢူဝ်ႇၶေႇ ဢူဝ်ႇၶေႇ ဢဝ်ပွၵ်ႈတုၵ်းၵၼ်ၼႃႇ ဢဝ်ၶႅပ်းၼႃႇ ဢဝ်တွၼ်ႈ တွၼ်ႈ တွၼ်ႈ ၶုၼ်ၸၢင်ႈ ဢဝ်တွၼ်ႈၸႃႉ သိူဝ်ႈၼႃႇ သိူဝ်ႈၼႃႇ။ သႃႇထုၼႃႇ ဝႃႈ သႃႇထု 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 ဢိူဝ်ႈ သႃႇထု သႃႇထု ဢိူဝ်ႈ မႃး ၼၼ်ႉတီႈဢၵမ်ႇၵႂႃႇတွၼ်ႈလႄႈ ၶွင်ၸဝ်ႈၼႆႉ ဢဝ်ၼႆႉ ဢဝ်တွၼ်ႈၼႃႇ သႃႇထုၼႆလႄႈ ဢိူဝ်ႈ မီးယၢင်ႇၼၼ်ႉ ၶဝ်ႈသၢၼ်ၵၼ်လႃႈ ၶဝ်ႈသၢၼ် ၶဝ်ႈသၢၼ် မိူဝ်ႈၵႆႈၵေႃႈ မီးလႄႈ ဢဝ်မႃး မီးလႄႈ မႃး မႃး လင်ၼၼ်ႉၼႆႉ ၶဝ်ႈသၢၼ် ႁႂ်ႈၶဝ်ႈၵွၼ်ႇ ၵွၼ်ႇ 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 ဢဝ်လႄႈ ဢိူဝ်ႈ ဢဝ်လႄႈ ၵမ်းၼႆႉ ၶဝ်ႈလႄႈ ၵမ်းၼႆႉ ဢဝ်ၶႅပ်းဝႆႉ ၶႅပ်းဝႆႉ ယႃႇယဵပ်ႇဝႆႉလႃႈ။ ဢဝ်ၶႅပ်းဝႆႉ ၶႅပ်းဝႆႉ ၶႅပ်းဝႆႉ ၶႅပ်းဝႆႉၵွၼ်ႇၼႃႈ ၶႅပ်းဝႆႉၵွၼ်ႇၼႃႈ ၶႅပ်းဝႆႉၵွၼ်ႇၼႃႈ။ ဢူဝ်ႇၶေႇ ၸဵမ်ၼႆႉ ၼႆႉ တွၼ်ႈၼႆႉ သိူဝ်ႈ တွၼ်ႈမူတ်းယဝ်ႉၼႃႇ။ ဢဝ်ပၼ်ၽဵင်ႇၼႆဝႃႈ။ ဢိူဝ်ႈ ဢိူဝ်ႈ ပႆထၢတ်ႇ ၼႆႉ ပႆထၢတ်ႇ ဢၼ်ၶိုၼ်ႈမႃး။ ဢူဝ်ႇၶေႇ ဢၼ်ၼႆႉ သိူဝ်ႈၵေႃႉယႂ်ႇ ၵေႃႉလဵၵ်ႉ ႁူႉၼႃႇ မၼ်းမီးသၢမ်ၸုမ်ႇၼႃႇ ၵေႃႉသွင်ၸုမ်ႇ။ ဢၼ်ၼႆႉ ၵေႃႉလဵၵ်ႉၵေႃႉပႃႈၼႆႉၼႃႇ။ ဢူဝ်ႇၶေႇ ဢေႈ ၶဝ်ၼႆႉပဵၼ်တႆးၼေႃႈ မၼ်းလူဝ်ႇဝႃႈ တႆးဝႃႈ လီႇသေႃးဝႃႈ မိူၼ်ၵၼ်လၢႆလၢႆၼေႃႈ။ ဢေႃႈ မိူၼ်ၵၼ် ဢဝ်မိူၼ်ၵၼ်လၢႆလၢႆမႃးၼေႃႈ။ မိူၼ်ဝႆႉၸႂ်ဝႆႉၸိူင်ႉၵူၼ်းၶီႇႁိူဝ်းလမ်းလဵဝ်ၵၼ်ၵူၺ်းၼေႃႈ။ ၼႆႉလွႆမေႃမုင်းၵူၺ်းၼႆႉၼႃႇ မေႃႁႃႉ တၼ်းမုင်းၼႆႉ မေႃၽုၵ်ႈ တၼ်းၼေႃႈ။ ၵၢင်ၼႂ် ပေႃးၼၼ် ႁႂ်ႈမႃးၸွႆႈ ပေႃးတၼ်းၼႃႇ ၵၢင်ၼႂ်ၼႃႇ ႁႂ်ႈၸႂ်ႉၸဝ်ႈၶူးမႃး သွင်သၢမ်ပႃး ႁႂ်ႈၶီႇၵႃးမႃး ဢေႃႈ ၼႃႇ။ ဢေႃႈ ဢူဝ်ႇၶေႇ မိူဝ်ႈ ၵၼ်ၼႆႉ ၶႅမ်ႉၼႃႇ ႁူမ်ႈမႆႈၼႃႇ။ ၼႆႉ ပဵၼ်ယၢင်ႇၵၼ်ၼႃႇ ပဵၼ်ယၢင်ႇၵၼ်ၼႃႇ ပဵၼ်ယၢင်ႇၵၼ်ၼႃႇ။ ၼႆႉမၼ်းၼႃႇ ၶရိတ်ႉသတႅၼ်ႇ ၶဝ်ပဵၼ်ပုတ်ႉထ။ ဢိူဝ်ႈ ၼႆႉမီးၶရွတ်ႉၼႃႇ ၵွပ်ႈၽြႃး။ ၼႆႉ မၼ်းယူႇၶေႃးၼႃႇ ၼႆႉ တႆးပုင်ႇၵၢၼ်ႇၼႃႇ။ ဢေႃႈ ဢိူဝ်ႈ။ ဢၼ်ၼၼ်ႉ သီႇၸုမ်ႇၼေႃႈ။ ဢိူဝ်ႈ သီႇႁိူၼ်း။ ပႆမႃးၼႆႉ ၵျႃႉ မႃးၸွမ်းပိူၼ်ႈ သွင်ပွၵ်ႈၵေႃႈလႆႈၼေႃႈ။ ၵူတ်းပေႃးထႅင်ႈပွင်ႈၼႆၵႂႃႇၸွမ်းၼႆႉ ၵႂႃႇၼႆႉ ႁိူၺ်း ၶိုၼ်ႈလွႆၵမ်းၼႆႉ တေၵႂႃႇႁႃႉ။ တေယင်းမႃး ၵမ်းၼႆႉ တေယင်းမႃးပၼ်ပိူၼ်ႈဢႃႈ တေယင်းမႃးတွၼ်ႈပိူၼ်ႈဢိတ်း ဢၼ်ၼႆႉ ဢၼ်ၼၼ်ႉၵႃႈ မႃ ယႂ်ႇၵႂႃႇၸမ် ဢၢႆႈၼွင်ႉၸႅၵ်ႇၵေႃႈ ၼေႃႈ ၵႂႃႇ မႃးပၼ်လွၼ်ႉၼႆၵမ်းၼႃႈ ႁႂ်ႈပၼ်လွၼ်ႉၵမ်းၼႃႈ။ ဢူဝ်ႇၶေႇ ဢႃႈ ပၼ်ၼႃႈ ပၼ်ၼႃႈ ဢဝ်ပၼ်ၼႃႈ ပၼ်ၼႃႈ ဢေႈ ပၼ်ၼႃႈ ပၼ် ဢိူဝ်ႈ ပၼ်ၼႃႈ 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 ဢိူဝ်ႈ ပၼ်ၼႃႈ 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 ဢိူဝ်ႈ ပၼ်ၼႃႈ။ ၸဵဝ်းၼႃႇ ၸဵဝ်းၼႃႇ ဢူဝ်ႇၶေႇ ဢိူဝ်ႈ။ ဢဝ် ဢဝ် ၵႂႃႇပၼ်ၼႃႈ တၢင်းၶၢင်ႈႁူဝ်ၼႆႉ ၼႆႉ တၢင်းၶၢင်ႈႁူဝ်ၼႆႉ ၼႆႉ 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 မႃး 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 ပၼ်ၼႃႈၼႆႉ ပၼ်ၼႃႈၼႆႉ ၵႂႃႇမႃး ပႆပုၼ်ႉ ၶီႈဢဝ်ပႅၵ်ႇဝႆႉ ပၼ် ၶီႈဢဝ်ပႅၵ်ႇဝႆႉ ပၼ်ၵွၼ်ႇၼႃႈ ပၼ်ဢၼ်ၼၼ်ႉၵွၼ်ႇၼႃႈ ၼႆႉ ပၼ်ၼႃႈၵွၼ်ႇၼႃႈ ၵွၼ်ႇၼႃႈ။ ၸဝ်ႈပၼ်ၵူၺ်းလႃႈ ၸဝ်ႈပၼ်ၵူၺ်းလႃႈ။ ၵွၼ်ႇၼိုင်ႈၶႃႈၼႃႈ လုၵ်ႈၼႃႈ။ ပၼ် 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 ပၼ်။ လႄႈ ၵိုတ်းထႅင်ႈဢၼ် ၵိုတ်းထႅင်ႈဢၼ်ၼႆႉ ၽွမ်ႉပႆႇလႆႈဢႃႈ။ ၼၼ်ႉ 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 မီးၼၼ်ႉၼႃႇ။ မႄႈဢၵေႃႉ လွၼ်ႇ 18 ၵေႃႉ။ ၵႆႉတႄႉႁေ။ တႄႉဝႃႈ ၼၼ်ႉ မွၵ်ႇပဵၼ်တၢင်ႇဢဝ်ၼႃႇ ၸိူင်ႉၼႆ။ တႆးႁဝ်းဢမ်ႇယိူင်ႈၼႆ မႄႈၼႆႉၼႃႇ။ ၼၼ်ႉလႄႈ တႆးႁဝ်းဢမ်ႇမေႃယိူင်ႈ မႄႈၼႆႉ။ ၶဝ်ၵူဝ်ဢမ်ႇႁၢင်ႈလီ ႁဝ်းဢမ်ႇယိူင်ႈ။ ပေႃးတွတ်ႇမႄႈဝႃႈ သုပ်းပတိၵ်း တႆး။ ၵိၼ်ၼမ်ၼႃႇ။ ၼႃႇ ပေႃးၸႂ်မီးလွတ်ႇလႄႈ ဢမ်ႇၶႂ်ႈမီး၊ ပေႃးႁႃတွတ်ႇမႄႈမႃး သုပ်းပိူၼ်ႈၼႃႇဝႃႈ။ ပိူၼ်ႈဢဝ်တွတ်ႇပၼ်တၢၵ်ႇၶိူဝ်းမူတ်းမူတ်း။ ၼႆႉ ဝုၼ်ႇၸဝ်ႈၸိူဝ်းၼႆႉၵေႃႈ ထၢင်ႇဢၢႆပေႃး ပႃႈ။ ၸုၵ်းၵၼ်ၼႆၵေႃႈလႆႈမႃး ၸုၵ်းၵၼ်ၼႆၼႃႇ ၵေႃႈ ပေႃးလူႇၵေႃႈ ၸၵ်းၵႂႃႇၶႅၼ်းၼႆၼႃႇ။ ဢူဝ်ႇၶေႇ ဢဝ်ၸဝ်ႈသေ ၸဝ်ႈယွင်ႈမႃးလူႇတႃႉ မႃး။ မႃး ၵေႃႈ မုၼ်ၸဝ်ႈၵေႃႈ ဢဝ်မႃး မၼ်းမီးၶူဝ်းလႄႈ ဢၼ်ၼုမ်ႇၼႆႉ ပၼ်မုၼ်ၸဝ်ႈၵေႃႈလႆႈ။ မႃး ၸႂ်ႈ မႃးတႃႉ ဢဝ်ဝႆႉၸုတ်ႉ မႃး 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 ၵူႈ မႃး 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 ၸဝ်ႈသၢင်ႇ မႃး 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 ပွၵ်ႈ ပွၵ်ႈ ပွၵ်ႈၵၼ်မႃးၼႃႇ ပွၵ်ႈ တေၶၢမ်ႇလီၼႃႇ မႃးၸုၵ်းၵၼ်ၼႆႉ မီးယၢင်ႇထႅင်ႈ မီးယၢင်ႇထႅင်ႈ ပၼ်ၼၼ်ႉၼႃႇ ပၼ်လွၼ်ႉၼႃႇ ဢၼ်ၼႆႉ ဢၼ်ၼႆႉ ဢဝ် ပၼ်ၼႃႇ ဢူဝ်ႈ လႄႈၼႃႇ ၵမ်းမိူဝ်ႈၼႆႉ ႁိမ်ၵွင်ႇၵၼ်ၵေႃႈတူၺ်းၼႃႇ။ ၼႆႉ ၼႆႉ ဢဝ်ၼႆႉ ထႅင်ႈလုင်းၼႃႇ။ ဢဝ် မိူဝ်ႈၵႆႈလိုမ်းၼႃႇ။ လိုမ်းမႃးၼႃႇ။ ၶိုၼ်းၵေႃႈဝႃႈ မႃးၸဝ်ႈ ၸဝ်ႈမႃး လူႇၸဝ်ႈ။ မႃးယၢၼ်ၵႂႃႇ။ မႃး လူႇလႄႈ။ ဢဝ်ၶႅဝ်ဢၼ်တႂ်ႈၵေႃႈလႄႈ။ ဢဝ်မႃးၶျႃႉလႄႈ။ ဢဝ်မႃးၶျႃႉလႄႈ။ ဢဝ်ၼႆႉ ယိင်းမႃးဝႆႉၶျႃႉလႄႈ။ Thank you. ဢူဝ်ႇၶေႇ မႃး ဢူဝ်ႇၶေႇ ဢဝ်။ ပေႃးႁၢင်ႈၵေႃႈမႃးမၼ်းၼႃႇ ပေႃးႁၢင်ႈၵေႃႈမႃး ၵႅဝ်ႈၼႆ ၶႅဝ်ႈဝႆႉ ၶႅဝ်ႈဝႆႉ ဢဝ်မႃး ဢဝ်မႃး ၶဝ်ႈလႆႈသမ်ႉ။ ဢူဝ်ႇၶေႇ ဢူဝ်ႇၶေႇ။ ကျေးဇူးတင်ပါတယ်ဗျာ။ မီးလၢႆၵေႃႉၵၼ်ၼႃႇ။ ပႆ ဢဝ်မႃး တၵႃႇ မႃးလႄႈ သႅင် ထႆး ထႆး ၸဝ်ႈထႆး ထႆး ပၼ်ၸဝ်ႈပုတ်ႉၵေႃႉ တၵ်ႉၵေႃႉၵေႃႈလႄႈ ၸိုဝ်ႈဝႃႈ တေပၼ်ၵေႃႉလဵဝ် ပၼ်ၼင်ႇၵေႃႉၵေႃႈလႄႈ။ ဢူဝ်ႇၶေႇ လူဝႆႉ။ ဢဝ် မႃးၼႃႇ ပၼ်ၵူၼ်းလူင်ၵေႃႈ မီးလၢႆၵေႃႉ မႄႈဢွၵ်ႇသိုဝ်ႉမႃးၵႃႈၼိုင်ႈၼႃႇ ထိုင် 50 ယူႇ မႃး ဢၼ်ၼႆႉၶႃႈ ပႆၼေႃႈ။ ဢူဝ်ႇၶေႇ မႃး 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 ပၼ်။ ပၼ်ၼႃႇၵေႃႉၵေႃႈလႆႈၼႃႇ ပၼ်မႄႈၵေႃႈလႆႈဝႃႈ။ မႃး မႃး သြႃႇ သြႃႇ သြႃႇ။ ဢူဝ်ႇၶေႇ မႃး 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 ၶဝ်ႈမႃး မႃး မႃး မႄႈလဵင်ႉလူင် ဢဝ်မႃး ဢႃႈ ၸွၵ်းပႃႈမီႇယႂ်ႇၼႃႇၵႃႈ။ မႄႈၼႃႇ ၸႂ်ႈၼႃႇ။ ဢူဝ်ႇၶေႇ သႃႇထုၶႃႈ။ ၵမ်းၼႆႉ လူင်းၶိုၼ်းတႆးၼႃႇ ၵႂႃႇပုၼ်ႉၼႃႇ။ လွႆးလွႆး ဢဝ်ၶီႇၵႃးလူး။ ဢူဝ်ႈ ဢေႃႈ ၶူဝ်းၼၼ်ႉ မူတ်းယဝ်ႉယဝ်ႉ၊ ၶူဝ်းမႅဝ်ႇၶဝ် ၸိူဝ်းၼၼ်ႉၼႃႇ။ မူတ်းယဝ်ႉယဝ်ႉ။ လူင်းမႃးၸႃႉ လူင်းမႃးၸႃႉ။ ၶူဝ်းမီးယဝ်ႉယဝ်ႉ ၶူဝ်းၼၼ်ႉ။ ယဝ်ႉၵႃႈၼႃႇ။ ပၼ်ပၢႆႉလႃႈ။ မႃး မႃး ပၼ်ၼႃႇ ပၼ်ၼႃႇၵူႈ။ မႃး မႃး တၵႃႇၶဝ်ႈမႃး။ ဢႃႈ ၶႆႇသူၼႆႉ တႅၵ်ႇတီႈဢေႈ။ သၼ်ႇၼႃႈၵူၼ်းၵႃႉ သၼ်ႇၼႃႈၵူၼ်းၵႃႉ။ မႃးၼေႃႈ မႃး။ ယဝ်ႉႁႃႉ။ ဢူဝ်ႇၶေႇ ၵႂႃႇၶိုၼ်းၼႃႇ ပုၼ်ႉၸႂ်။ လႆႈၵႂႃႇၶိုၼ်ႈလွႆ။ မႃးလႄႈ ၵမ်းၼႆႉ ၶႂ်ႈထၢႆႇႁၢင်ႈၼႆလူး။ ဢူဝ်း ပႆၸူၼ်းၼၼ်ႉ ဢူဝ်း ၼႆႉ ႁႂ်ႈၶႂ်ႈၶဵဝ်ႈဢၢႆႈၵႃႈ။ ႁဵတ်းၼႆဢိူဝ်ႈလီ။ ယႃႇ ႁိူဝ်ႉလေႃႇ ယႃႇလၢပ်ႇပႅတ်ႈလႄႈၼႃႇ ပေႃးဢွၼ်ၵႂႃႇထႅင်ႈ။ ၶႃႈ ၶႃႈဢမ်ႇလႆႈတွၼ်ႈၼႆႉၼႃႇ မၼ်းၼႃႇ။ ဢဝ်မႃးတွၼ်ႈ ၽႂ်ၸဝ်ႈ ဢၼ်ၼႆႉ ၶဝ်တွၼ်ႈၼႃႇ။ မႃး မႃး ဢဝ်တွၼ်ႈပေႃႈလႅင်းၼႃႇၶွင် ၶႃႈဝႆႉ ၶႃႈဝႆႉ ၶႃႈဝႆႉၼႃႇ။ ဢၼ်ၼႆႉၼႃႇ။ ဢူဝ်ႇၶေႇ ဢူဝ်ႇၶေႇ မႃး ၵႄႈ ၵႄႈ။ ဢူဝ်ႇၶေႇ မႃး မႄႈထဝ်ႈ မႄႈထဝ်ႈ ၼႆႉ လူႇလႄႈ မႄႈထဝ်ႈ လူႇၵွၼ်ႇၼႃႇ လူႇၵွၼ်ႇၼႃႇ။ ဢူၺ်း ယုမ်ႇမူတ်း ထၢႆႇႁၢင်ႈႁႂ်ႈၵွၼ်ႇၼႆၵႃႈ။ ဢဝ် လႆႈပႃးႁႃႉၼႃႇ တီႈဢႃႈ။ ဢလူဝ်း ၸဝ်ႈမႃးထၢႆႇၼႃႇ ၵဝ်ဢၼ်ၼေႃႈ ၵိၼ်ဝႆႉၵေႃႈ ၵဝ် ၼင်ႈ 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 ၼင်ႈမႃး ဢဝ်ၵၼ် ဢဝ်ထၢႆႇ ယိပ်းဝႆႉ ယိပ်းဝႆႉ ဢဝ်လႄႈဝႃႈ ယိပ်းတၢင်းၼႆႉဝႃႈ ဢဝ်တၢင်းၼႆႉ မႅဝ်းၼႆႉ မႅဝ်းၼႆႉ ဢူဝ်ႇၶေႇ မႃး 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 မႃး။ တဵဝ်းမိူဝ်းၶိုၼ်းၼွႆႉ တဵဝ်းၽွမ်ႉမိူဝ်းၶိုၼ်းၼွႆႉ ဢလူဝ်း ႁႃး ဢၼ်ၼႆႉ ႁႂ်ႈပၼ်ၵူၺ်းႁဝ်းၼၼ်ႉလႄႈ။ ဢူဝ်ႇၶေႇ ႁႄႇလူဝ်ႇ ဢူဝ်ႇၶေႇ ဢူဝ်ႇၶေႇၶႃႈ။ ပွႆႇၵႂႃႇမႃး။